ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် တီႈလႆႈၶဝ်ႈမႃးဢႅဝ်ႇယဵမ်ႈၶွင်ႉ ယူႇထုပ်ႉ IT တႆးႁဝ်းၶႃႈ တင်းသဵင်ႈၼႆႉၶႃႈၼေႃႈ။ ၶႃႈႁဝ်း သၼ်လွႆၶႂၢင် ဝဵင်းသဝ်ႁိၼ်ၶႃႈၼေႃႈ။ ၵေႃႈ မႂ်ႇသုင်ပီမႂ်ႇၵူႈၵေႃႉၶႃႈၼေႃႈ။ ယိၼ်းၸူမ်းၶႃႈ တီႈၶဝ်ႈမႃးဢႅဝ်ႇယဵမ်ႈ မႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ IT တႆးႁဝ်း မိူဝ်ႈၼႆႉၵေႃႈ မီးလၢႆးၸႂ်ႉဢႅပ်ႉထၼႃးၶၢၼ်း တီႈတေမႃးမွၵ်ႇလၢတ်ႈၼႄၵၼ်ၼႆၶႃႈၼေႃႈ။ ၵေႃႈ ၸွမ်းၼင်ႇတီႈလႆႈလဵပ်ႈႁဵၼ်းမႃး ဢီးတီးတေႃးတေႃးၼႆၶႃႈၼေႃႈ။ မၢင်ၵေႃႉၵေႃႈတေႁူႉၶႃႈၼေႃႈ၊ မၢင်ၵေႃႉၵေႃႈဢမ်ႇပႆႇႁူႉၼႆၶႃႈၼေႃႈ။ ၵေႃႈ ၸႂ်ႉဢမ်ႇပႆႇႁူႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၼႆၶႃႈၼေႃႈ။ ၵေႃႈ ၸႂ်ႉၶၢဝ်းယၢမ်းယိုတ်းယွတ်ႈၶႃႈၼေႃႈ၊ မႃးလဵပ်ႈႁဵၼ်းႁႃတၢင်းႁူႉမႂ်ႇမႂ်ႇၼႆၶႃႈၼေႃႈ။ မၢင်ၵေႃႉၵေႃႈ မီးဝႂ် ATM ၵူၺ်းၵႃႈ ဢမ်ႇပႆႇမေႃႁဵတ်းၼႆၶႃႈၼေႃႈ။ သင်ဝႃႈ တႆးၵေႃႉၶဝ် ၶႂ်ႈႁူႉလၢႆးသမၵ်း ဝႂ်မၢႆလဵၵ်ႈပၼ်းၶျီးႁိုဝ် ဢမ်ႇၼၼ်ၵေႃႈ ႁႂ်ႈၶဝ်မႃးၸႂ်ႉလႆႈၼႂ်းၾူၼ်းႁဝ်းၼႆၶႃႈၼေႃႈ။ ႁဝ်းတေဢမ်ႇလႆႈပိူင်ၶၢဝ်းယၢမ်း ႁႂ်ႈၵႂႃႇႁႃတီႈတူႈၸိူင်ႉၼၼ်ၶႃႈၼေႃႈ။ ပေႃးႁဝ်းႁူႉၵူၺ်းၵေႃႈ ႁဝ်းၵေႃႈဢူၼ်းဢဝ်ၼႂ်းထူဝ်းရသပ်းႁဝ်းၼႆၶႃႈၼေႃႈ။ ၸွမ်းၵၢပ်ႈၵေႃႈ ၸွမ်းပၢၼ်မၼ်းၼႆၶႃႈၼေႃႈ။ ဢေႃႈ မိူဝ်ႈၼႆႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ် လၢႆးဢူၼ်းငိုၼ်း လၢႆးႁႂ်ႈမၼ်းၸႅင်ႈတိူၼ်းပဵၼ် SMS ၶႃႈၼေႃႈ။ ဝေးလႃးငိုၼ်းၶဝ်ႈငိုၼ်းဢွၵ်ႇၼႆၶႃႈၼေႃႈ။ ၵေႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ တေဢမ်ႇပႆႇၼႄလၢႆးသမၵ်းၼႆၶႃႈၼေႃႈ။ ဢၼ်ၼႆႉ တေၼႄလၢႆးဢူၼ်းမၼ်းၼႆၶႃႈၼေႃႈ။ သမၵ်းယဝ်ႉၼႆၶႃႈၼေႃႈ။ ပေႃးၽႂ်ဢမ်ႇပႆႇႁူႉၵေႃႈ ၶႂ်ႈႁူႉလၢႆးသမၵ်းၵေႃႈ တႅမ်ႈၶဝ်ႈမႃး တႂ်ႈၶွမ်းမႅၼ်ႉလႆႈၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မႃးတူၺ်းလၢႆးဢူၼ်းငိုၼ်း လႄႈ လၢႆးၸႅင်ႈတိူၼ်းပဵၼ် SMS ၼႆၶႃႈၼေႃႈ။ ၵေႃႈ လေႃးလႄးၵၼ်ဢိတ်းဢိတ်းၼႆၶႃႈၼေႃႈ။ ၵေႃႈမီးလၢႆမဵဝ်းယူႇၶႃႈၼေႃႈ။ ၵေႃႈ ၶေႃႈဢွၼ်တၢင်းသုတ်း ႁဝ်းၶေႃႈတူၺ်းၶႃႈၼေႃႈ။ ဢေႃႈ မိူဝ်ႈၼႆႉၵေႃႈ ပဵၼ်ဢႅပ်ႉၵုင်းသီၼႆၶႃႈၼေႃႈ။ KMA ၼႆၶႃႈၼေႃႈ။ ၵေႃႈ တေၶေႃႈတူၺ်းၸွမ်းၵၼ်ၶႃႈၼေႃႈ။ ဢေႃႈ ၼႆၶႃႈ ဢၼ်တေဝႃႈ သဝၢတ်ႇတီႇ ၼႆၶႃႈၼေႃႈ။ ၶဝ်ႈသူႇရပူပ်ႇ ၼႆၶႃႈၼေႃႈ။ ဢေႃႈ ၼႆၶႃႈ ၶႃႈၵေႃႈ သႂ်ႇလၢႆးမိုဝ်းဝႆႉ ၼႆၶႃႈၼေႃႈ။ ဢမ်ႇလႆႈသႂ်ႇရႁတ်ႉၶႃႈ။ ဢေႃႈ ၼႆၶႃႈ ၶဝ်ႈမႃးတၢင်းၼႂ်းၶႃႈ ၼႃႈတႃတေပဵၼ်ၸိူင်ႉၼႆၶႃႈၼေႃႈ။ သင်ဝႃႈႁဝ်းတေဢူၼ်းငိုၼ်းၼႆၶႃႈၼေႃႈ ၵေႃႈ ၼႆၶႃႈ တီႈတႅမ်ႈဝႃႈ ဢူၼ်းငိုၼ်းၼႆၶႃႈၼေႃႈ။ တီႈတၢင်းတႂ်ႈငိုၼ်းႁဝ်းၼႆၶႃႈၼေႃႈ တီႈဝႃႈ မီးလုၵ်ႉသွၼ် ၸီႉသၢႆႉၸီႉၶႂႃၼႆၶႃႈၼေႃႈ။ ႁဝ်းၵေႃႈ တီႉၶဝ်ႈၶႃႈၼႆၶႃႈ ပိူဝ်ႈႁဝ်းတေဢူၼ်းပၼ်ၽႂ်ၼႆၶႃႈၼေႃႈ။ ၵေႃႈၼႆၶႃႈ ႁဝ်းၵေႃႈမႃးတီႈ ပုၵ်ႉၶူၼ်းဢိုၼ်ႇၼႆၶႃႈၼေႃႈ။ ဢေႃႈ ၼႆၶႃႈ ႁဝ်းၵေႃႈလိူၵ်ႈပၼ်ထၼႃးၶၢၼ်းၶႃႈၼေႃႈ။ ထၼႃးၶၢၼ်းဢီႈသင်ၶႃႈ တီႈႁဝ်းတေဢူၼ်းပၼ်ၶႃႈၼေႃႈ။ ၵေႃႈၼႆၶႃႈ ႁဝ်းၵေႃႈလိူၵ်ႈထၼႃးၶၢၼ်းၶႃႈၼေႃႈ။ ႁဝ်းတေဢူၼ်းၵႂႃႇထၼႃးၶၢၼ်းလႂ်ၼႆၵေႃႈ ႁဝ်းၵေႃႈလိူၵ်ႈၶႃႈၼေႃႈ။ ဢေႃႈ ၼႆၶႃႈ မီးမူတ်းၶႃႈၼေႃႈ။ ၵုင်းသီ ထၼႃးၶၢၼ်းၵသိၵွၼ်းၼႆၶႃႈၼေႃႈ မီးမူတ်းၶႃႈၼေႃႈ။ ၵေႃႈၶၢမ်ႈပႆလိူၵ်ႈထၼႃးၶၢၼ်းလႂ်ၼႆၶႃႈၼေႃႈ။ တၢင်း သူၼ်ႇတၢင်းတႂ်ႈၼႆႉၵေႃႈ သႂ်ႇမၢႆလဵၵ်ႈပၼ်းၶျီးၶႃႈ ၶႃႈၼႆၶႃႈၼေႃႈ။ ၶႃႈၼႆ သႂ်ႇပဵၼ်မၢႆလဵၵ်ႈပၼ်းၶျီးၼႆၶႃႈၼေႃႈ။ ၸွင်ႈၼႆၶႃႈၼေႃႈ။ ၵေႃႈ ပႆသႂ်ႇဢၼ်လႂ်ၼႆၶႃႈၼေႃႈ။ ဢၼ်ၼႆႉ တီႈႁဝ်းယၢမ်ႈဢူၼ်းဝႆႉၼႆၶႃႈၼေႃႈ။ တီႈႁဝ်းယၢမ်ႈဢူၼ်းဝႆႉၼႆၶႃႈၼေႃႈ။ ၵေႃႈ ႁဝ်းၵေႃႈတူၺ်းတၢင်းၼႃႈၶႃႈၼေႃႈ။ ထွႆလင်မႃးၶိုၼ်းၼႆၶႃႈၼေႃႈ။ ဢေႃႈ ၵမ်းၼႆႉ ႁဝ်းတေတိူမ်းငိုၼ်းထူဝ်းရသပ်းၼႆၶႃႈၼေႃႈ။ ပေႃးတေတိူမ်းငိုၼ်းထူဝ်းရသပ်းၼႆၶႃႈ ၼႆၶႃႈ တိူမ်းငိုၼ်းၼႆၶႃႈၼေႃႈ။ ၼႆၶႃႈ ႁဝ်းတေတိူမ်းငိုၼ်းၼႂ်းထူဝ်းရသပ်းၼႆၶႃႈၼေႃႈ။ သိမ်းမၢႆး သိမ်းတီႇထႅၵ်ႉ သိမ်းထရူးမူဝ်းၶႃႈၼေႃႈ၊ ထရူးမၼ်းၼီႇၶႃႈၼေႃႈ၊ မီးမူတ်းၶႃႈၼေႃႈ။ ၼႆၶႃႈ ၶႂ်ႈတိူမ်းငိုၼ်းၼႆၶႃႈၼေႃႈ။ ၵေႃႈ သိမ်းထၢင်ႇလၢႆလၢႆ တဵမ်ႁူဝ်ၶႃႈၼေႃႈ။ လႄႈ ၽွမ်ႉၽေးၼႆၵေႃႈလႆႈၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်လၢႆးတိူမ်းငိုၼ်းၼႆၶႃႈၼေႃႈ၊ ၼႂ်းၾူၼ်းႁဝ်းၼႆၶႃႈၼေႃႈ။ ဢၼ်ၼၼ်ႉ ၸၢႆႇပိၼ်းၼႆၶႃႈၼေႃႈ၊ ၸၢႆႇပိၼ်းၶႃႈ။ ႁဝ်းၸၢႆႇပိၼ်း ႁဝ်းၵိၼ်ၶဝ်ႈ ႁဝ်းသိုဝ်ႉၶွင်ၶႃႈၼေႃႈ။ ဢၼ်ၼၼ်ႉပဵၼ်ၸၢႆႇပိၼ်းၼႆၶႃႈၼေႃႈ။ ယိင်း QR ၶူတ်ႉလႆႈၼႆၶႃႈၼေႃႈ၊ သၵႅၼ်ႇပဵၼ် QR ၶူတ်ႉလႆႈၼႆၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်သၵႅၼ်ႇပဵၼ် QR ၶူတ်ႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းၼႄလၢႆလၢႆၶႃႈၼေႃႈ၊ ၶႃႈဢမ်ႇသၵႅၼ်ႇၼႆၶႃႈၼေႃႈ။ မၼ်းလၢတ်ႈၼႄၵၼ် တႆးၵေႃႉတႆးသဵဝ်ႇၶဝ်ၼႆၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ လၢႆးၵၢၼ်ပူတ်ႇၼႆၶႃႈၼေႃႈ။ ဢၼ်ၼႆႉ ပရဝတ်ႉတီႈ ဢၼ်တၢင်းတႂ်ႈၼႆႉ ပဵၼ်ပရဝတ်ႉၶႃႈၼေႃႈ။ ပရဝတ်ႉၵၢၼ်ထမ်းလၢႆးၵၢၼ်ၼႆၶႃႈၼေႃႈ။ လႄႈၵေႃႈ တၢင်းတႂ်ႈ ၽၢႆႇတၢင်းၼႆႉ ႁၢမ်ႈၵူတ်းငိုၼ်း ပႅပ်ႇမႆႉၶျႅမ်ႉပတ်ႉၼႆၶႃႈၼေႃႈ။ ၸိူင်ႉၼႆၵေႃႈ လၢႆးမၼ်းတေမႃးမွၵ်ႇလၢတ်ႈၼႄပၼ်ထႅင်ႈပွၵ်ႈၼိုင်ႈၼႆၶႃႈၼေႃႈ။ ၵေႃႈမၼ်းယၢဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လၢႆးၵၢၼ်ပူတ်ႇၼႆၶႃႈၼေႃႈ၊ တီႈႁဝ်းယၢမ်ႈဢူၼ်းဝႆႉၶႃႈၼေႃႈ၊ တီႈႁဝ်းယၢမ်ႈဢူၼ်းဝႆႉ ႁဝ်းသႂ်ႇဝႆႉဝႃႈ ပိူဝ်ႈႁဝ်းတေဢူၼ်းပၼ်တႃႇသေႇၼႆၶႃႈၼေႃႈ။ ၵေႃႈ ႁဝ်းသႂ်ႇဝႆႉၼႂ်းၼႆႉ မၼ်းၵေႃႈငၢႆႈၶႃႈၼေႃႈ။ ႁဝ်းၶႄႈမႃးသႂ်ႇငိုၼ်း တီႈႁဝ်းတေဢူၼ်းပၼ်ပိူၼ်ႈၼႆၵေႃႈယဝ်ႉၼႆၶႃႈၼေႃႈ။ ပေႃးဝႃႈၸိုဝ်ႈဢီႈသင်ၵေႃႈ မီးဝႆႉမူတ်းယဝ်ႉၼႆၶႃႈၼေႃႈ။ ၵေႃႈ ၵမ်းၼႆႉ ႁဝ်းတေမႃးတူၺ်း ဢၼ်လၢႆးၵၢၼ်ၸႅင်ႈတိူၼ်းၼႆၶႃႈၼေႃႈ။ ၵေႃႈ ၶဝ်ႈမႃးတီႈမေႇၼူး တင်းမူတ်းၼႆၶႃႈၼေႃႈ။ ၶဝ်ႈမႃးတီႈမေႇၼူး တင်းမူတ်းၶႃႈ။ လႄႈၵေႃႈ ႁဝ်းလူင်း လိူၼ်ႈလူင်းမႃးတၢင်းတႂ်ႈၶႃႈၼေႃႈ။ ၼႆႉတီႈမၼ်းတေဝႃႈ တီႈဝႃႈ သမၵ်ႉ SMS ၼႆၶႃႈၼေႃႈ။ ၵေႃႈၵူတ်းၶဝ်ႈတီႈၼႆႈၶႃႈ။ လႄႈၵေႃႈ မၼ်းတေမီး ဢၼ်ၼႆႉၶႃႈၼေႃႈ၊ တေမီးၶေႃႈၵႂၢမ်းၸႅင်ႈတိူၼ်း ဝေးလႃးငိုၼ်းၶဝ်ႈငိုၼ်းဢွၵ်ႇၶႃႈၼေႃႈ၊ သူင်ႇမႃးပဵၼ် SMS ၶႃႈၼေႃႈ။ ႁဝ်းၵေႃႈသႂ်ႇမၢႆလဵၵ်ႈထူဝ်းရသပ်းႁဝ်းၶႃႈလႆႈၶႃႈၼေႃႈ၊ ဢမ်ႇၼၼ်ၵေႃႈ သႂ်ႇပဵၼ်ဢီးမေးလ်ႁဝ်းၵေႃႈလႆႈၼႆၶႃႈၼေႃႈ။ ၵေႃႈႁဝ်းၵူတ်းၶဝ်ႈမႃးယွမ်းႁပ်ႉၼႆၶႃႈၼႆၶႃႈၼေႃႈ၊ ၶဝ်ႈမႃးယွမ်းႁပ်ႉၵၼ်ၼႆၶႃႈၼေႃႈ။ တႄႇဝႃႈ ထၼႃးၶၢၼ်းၵုင်းသီ မၼ်းတေသဵင်ႈငိုၼ်း 1 လိူၼ် 19 ဝၢတ်ႇၶႃႈၼေႃႈ။ တေသဵင်ႈငိုၼ်း ၵႃႈပိူၼ်ႈလုမ်းလႃး ၵႃႈပိူၼ်ႈရၵ်ႉသႃ SMS ၶႃႈၼေႃႈ၊ ၵႃႈပိူၼ်ႈရၵ်ႉသႃပၼ်းၶျီးႁဝ်းၶႃႈၼေႃႈ၊ ၵႃႈပိူၼ်ႈတိူၼ်းမႃးပၼ်ႁဝ်းၼၼ်ႉၶႃႈၼေႃႈ။ ၵေႃႈတေသဵင်ႈ 1 လိူၼ် 19 ဝၢတ်ႇၶႃႈ။ ပေႃးပဵၼ်ၵသိၵွၼ်းၼႆႉ ဢမ်ႇသဵင်ႈၶႃႈၼႃႇ။ ၵေႃႈၸႃႉမီးၵသိၵွၼ်းၵေႃႈ ပႂ်ႉတိတ်းတၢမ်းထႅင်ႈ ၶလိပ်ႉတၢင်းလင်ၶႃႈၼေႃႈ။ ၵေႃႈတိတ်းတၢမ်းဝႆႉၶႃႈ။ ပေႃးမီးဢၼ်မႂ်ႇမႂ်ႇၵေႃႈ တႆးၵေႃႉႁဝ်းတေလႆႈႁၼ်ၸွမ်းၵမ်းလဵဝ်ၶႃႈၼေႃႈ၊ တေလႆႈႁူႉၵွၼ်ႇပိူၼ်ႈၼႆၶႃႈၼေႃႈ။ ၵေႃႈ မိူဝ်ႈၼႆႉၵေႃႈ မီးၸိူင်ႉၼႆၵူၺ်းၶႃႈၼေႃႈ။ ဢွၼ်တၢင်းသုတ်း ၵွၼ်ႇႁဝ်းတေဢွၵ်ႇၼႆႉ ႁဝ်းတေလႆႈၵူတ်းၶဝ်ႈမႃး ဢွၵ်ႇၸၢၵ်ႇရပူပ်ႇၼႆႉ တၢင်းၼိူဝ်ၼႆႉၶႃႈၼေႃႈ။ ပေႃးႁဝ်းဢမ်ႇဢွၵ်ႇၸၢၵ်ႇရပူပ်ႇၼႆႉ မၼ်းၸိူင်ႉမၢင်ပွၵ်ႈ ႁဝ်းၵေႃႈတဵၵ်းၽိတ်းတဵၵ်းထုၵ်ႇ ႁဝ်းဢမ်ႇလႆႈဢွၵ်ႇၸၢၵ်ႇရပူပ်ႇၶႃႈ။ ငိုၼ်းႁဝ်းၼႆႉ တေပႅၵ်ႇပိူင်ႈၶႃႈၼေႃႈ။ ႁဝ်းၵေႃႈဢွၵ်ႇၸၢၵ်ႇရပူပ်ႇၼႆႉ တၢင်းၼိူဝ်ၼႆႉၶႃႈၼေႃႈ၊ တီႈၸဵင်ႇၼႆႉၶႃႈၼေႃႈ။ ၼႆႉၶႃႈ ဢွၵ်ႇၸၢၵ်ႇရပူပ်ႇၶႃႈၼေႃႈ။ ပေႃးႁဝ်းဢမ်ႇသႂ်ႇရႁတ်ႉၵေႃႈ ၶဝ်ႈရပူပ်ႇဢမ်ႇလႆႈၼႆၶႃႈၼေႃႈ။ တႄႇပေႃးႁဝ်းဢမ်ႇဢွၵ်ႇၸၢၵ်ႇရပူပ်ႇ ပေႃးပိူၼ်ႈႁူႉ ပိူၼ်ႈမႃးတဵၵ်းၶဝ်ႈႁႂ်ႈၼႆၶႃႈၼေႃႈ။ ပေႃးဝႃႈႁဝ်းယူႇၼႂ်းရပူပ်ႇဝႆႉၼႆၶႃႈၼေႃႈ ၵေႃႈပိူၼ်ႈၵေႃႈတေဢူၼ်းငိုၼ်းဢွၵ်ႇလႆႈၼႆၶႃႈၼေႃႈ။ ပေႃးႁဝ်းလိုမ်းၶႃႈၼေႃႈ ယႃႇပေလိုမ်းၶႃႈၼေႃႈ။ ဢေႃႈ ဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၶႃႈၼေႃႈ။ ၶွပ်ႈၸႂ်ထိုင်ၵေႃႉမႃးပၼ်ဢဵၼ်ပၼ်ႁႅင်းၶႃႈၼေႃႈ၊ ၵူတ်းၼိဝ်ႉမိုဝ်းပၼ်ၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ၊ မႂ်ႇသုင်ပီမႂ်ႇၶႃႈၼေႃႈ။ ႁႂ်ႈယူႇလီၵိၼ်ဝၢၼ်ၵူႈၵေႃႉၶႃႈၼေႃႈ။ ၵေႃႈယႃႇလိုမ်းၵူတ်းတိတ်းတၢမ်းပၼ်ပႃးၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။